ၵၢၼ်ၶဝ်ႈသမၵ်ႉ ၼႂ်းပလႅတ်ႉၾွမ်ႇၶွင်ပေႃႇရိသတ်း GN List Group ၼႆႉၶႃႈၼေႃႈ။ ဢဝ်ၶႃႈ ထႅဝ်ၼႆႉ တေလႆႈပွၼ်ႉမၢႆလဵၵ်ႈထူဝ်းရသပ်းၼႆႉၶႃႈၼေႃႈ။ တၢင်းတႂ်ႈၼႆႉ တေလႆႈၼဵၵ်းသူင်ႇရႁတ်ႉယိုၼ်ယၼ်ၼႆႉၶႃႈၼေႃႈ။ ယဝ်ႉၵေႃႈ ပေႃးရႁတ်ႉမၼ်းၶဝ်ႈမႃးၼႆ သႂ်ႇတီႈၶဝ်ၼႆႉၶႃႈၼေႃႈ။ ယဝ်ႉ တႂ်ႈၼႆႉၶႃႈ တႂ်ႈၼႆႉ တေပဵၼ်သႂ်ႇမၢႆပိူဝ်းၵေႃႈလႆႈၶႃႈၼေႃႈ၊ ရႁတ်ႉႁူၵ်းတူဝ်ၶႃႈၼေႃႈ။ ယဝ်ႉၵေႃႈ လူင်းထပဵၼ်းၶႃႈၼေႃႈ။ ဢေႃႈၶႃႈ ပေႃးမီးယဝ်ႉၼႆ ႁဝ်းတေလႆႈၶဝ်ႈၶိုၼ်းထႅဝ်တႂ်ႈၼႆႉၶႃႈ။ ပေႃးမီးၸိုဝ်ႈမီးသဵင်မူတ်းယဝ်ႉၼႆ ဢေႃႈၶႃႈ ပေႃးမီးပၼ်းၶျီးယဝ်ႉၼႆ ႁဝ်းမႃးတႂ်ႈတီႈႁူဝ်ၶေႃႈတၢင်းတႂ်ႈၼႆႉၶႃႈ။ ယဝ်ႉၵေႃႈ တေၶဝ်ႈၵႂႃႇၽိူမ်ႉပၼ်းၶျီးထၼႃးၶၢၼ်းႁဝ်းၶႃႈၼေႃႈ။ ဢေႃႈၶႃႈ ၼႂ်းယၢမ်းၶႃႈၼေႃႈ ၼႂ်းတၢင်းၼိူဝ်ၶႃႈ ၵေႃႈသၢႆႉမိုဝ်းၶႃႈၼေႃႈ။ ဢေႃႈၶႃႈ ဢေႃႈၶႃႈ ပေႃးၶဝ်ႈမႃးၼႂ်းၼႆႉ ပေႃးဝႃႈႁဝ်းပႆႇမီးပၼ်းၶျီး ပွၵ်ႈၼႆႉ ႁဝ်းတေလႆႈတဵၵ်းသီသွင်သွင်တႂ်ႈၼႆႉၶႃႈၼေႃႈ။ ယဝ်ႉၵေႃႈ တဵၵ်းသႂ်ႇၸိုဝ်ႈ သႂ်ႇမၢႆလဵၵ်ႈထၼႃးၶၢၼ်းႁဝ်းၶႃႈၼေႃႈ။ ႁႂ်ႈမႅၼ်ႈၸွမ်းၸိုဝ်ႈတီႈဝႂ်ပပ်ႉပၼ်းၶျီးႁဝ်းၶႃႈၼေႃႈ။ ဢေႃႈၶႃႈ ၶၼ်ႈတွၼ်ႈၼႆႉ တီႈၶႃႈႁဵတ်းၼႆႉ တေပဵၼ်ၶဝ်ႈပႆၽုၵ်ႇပၼ်းၶျီး သူဝ်ႇသျႄႇမီႇတီႇယႃႇ သွင်ၼႆႉၶႃႈၼေႃႈ။ ဢေႃႈၶႃႈ ၼႆႉၶဝ်ႈၸွမ်းတူဝ်တီႈၶႃႈဝူင်းၶႃႈၼေႃႈ။ တၢင်းၼိူဝ် သႂ်ႇၸိုဝ်ႈဢၼ်ၵေႃႈလႆႈၶႃႈၼေႃႈ။ သႂ်ႇၸိုဝ်ႈပၼ်းၶျီး သႂ်ႇၵျီႇမေးလ်ၵေႃႈလႆႈ။ ယဝ်ႉၵေႃႈ ၶႅပ်းႁၢင်ႈတႂ်ႈ တေပဵၼ်ၶႅပ်းႁၢင်ႈၶျွင်ႈယူႇထုပ်ႉႁဝ်းၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ တဵၵ်းသီသွင်တႂ်ႈၼႆႉၶႃႈ။ မၢင်ၶၼ်ႈတွၼ်ႈၵေႃႈ တေယွၼ်းမၢႆလပ်ႉႁဝ်း ႁူၵ်းတူဝ်ၶႃႈၼေႃႈ။ မိူဝ်ႈႁဝ်းသႂ်ႇ တွၼ်ႈဢွၼ်တၢင်းသုတ်းၼႆႉၼေႃႈ။ ဢေႃႈၶႃႈ ႁဝ်းဢဝ်ပိူဝ်းသႂ်ႇၵေႃႈ သႂ်ႇပိူဝ်းႁဝ်းၶႃႈၼေႃႈ။ ဢေႃႈၶႃႈ ၼႆႉတႄႉ ပဵၼ်ၶၼ်ႈတွၼ်ႈၵၢၼ်ၵူတ်းလပ်းငၢၼ်းၼႆႉၶႃႈၼေႃႈ။ ထႅပ်ႈတၢင်းတႂ်ႈ ၼပ်ႉ ၼိုင်ႈ သွင် သၢမ် မႃးၶႃႈၼေႃႈ။ ၸၢၵ်ႇသၢႆႉမႃး ၼႆႉၶဝ်ႈၵႂႃႇ ယဝ်ႉၵေႃႈ တဵၵ်းတီႈၶႃႈဝူင်းဝႆႉၶႃႈ။ ဢေႃႈၶႃႈ တဵၵ်းလပ်းငၢၼ်း ယဝ်ႉၵေႃႈ တူၵ်းလူင်းပၼ်ၼႆၶႃႈၼေႃႈ။ ဢေႃႈၶႃႈ ၼႆႉသမ်ရပ်ႉတွၼ်ႈတႃႇႁဝ်းၶႃႈ ပေႃးမီးၸၼ်ႉၼေႃႈ ႁဝ်းသိုဝ်ႉၸၼ်ႉၼၼ်ႉၼႃႇၶႃႈၼေႃႈ။ ႁဝ်းတေလႆႈၵူတ်းငၢၼ်း ယဝ်ႉၵေႃႈ တဵၵ်းတၢင်းၼိူဝ်ၶႂႃမိုဝ်းၶႃႈၼေႃႈ။ ၸိူင်ႉၼႆ တေပဵၼ်ငၢၼ်းႁဝ်းၶႃႈၼႆႉၼေႃႈ။ ၼႃႇ တေၶဝ်ႈၵႂႃတူၺ်း ယဝ်ႉၵေႃႈ တေလႆႈငိုၼ်းမႃးၶႃႈၼေႃႈ။ ဢဝ်ၼဵၵ်းသီၶဵဝ်ၶႃႈၼေႃႈ။ ၼႆႉၶႃႈ တဵၵ်းၶႃႈ တဵၵ်းၶဝ်ႈၵႂႃၼႆၵေႃႈ ၶိုၼ်းဢွၵ်ႇမႃးလႅဝ်းၶႃႈၼႃႇ။ တဵၵ်းဢွၵ်ႇမႃးလႅဝ်းၶႃႈ။ တဵၵ်းဢွၵ်ႇမႃးၶိုၼ်းၶႃႈ။ ပေႃးတဵၵ်းဢွၵ်ႇမႃးၶိုၼ်းယဝ်ႉၼႆ မႃးတဵၵ်းတင်ႈတႄႇသီသွင် သူင်ႇငၢၼ်းၼႆၶႃႈၼေႃႈ။ ႁႂ်ႈၼႆၵႂႃႇတိၵ်းတိၵ်း တေႃႇပေႃးထိုင်ၼႃႈၼႆႉ မၼ်းမူတ်းၵႂႃႇၶႃႈၼေႃႈ။ ဢေႃႈၶႃႈ ၼႆႉမၼ်းတေမူတ်းၵႂႃႇတိၵ်းတိၵ်း ပေႃးႁဝ်းတူၺ်းယဝ်ႉၼႃႇၶႃႈ။ ၼေႃႈ တႃႇပေႃးႁဝ်းၵူတ်းငၢၼ်းယဝ်ႉ တေမိူၼ်ၼႆၶႃႈ တေဝၢင်းပဝ်ႇႁႂ်ႈၼႆၶႃႈ။ ဢေႃႈၶႃႈ ႁႂ်ႈၼႆၵေႃႈ ဢွၵ်ႇမႃးလႅဝ်းၶႃႈၼေႃႈ။ ဢေႃႈၶႃႈ ၼႆႉတေပဵၼ်ၶၼ်ႈတွၼ်ႈၵၢၼ်ယၢႆႉငိုၼ်းႁဝ်းမႃးယူႇတီႈၶျွင်ႈလၢႆးလႆႈႁဝ်းၼႆၶႃႈၼေႃႈ။ ၵၢၼ်ၵူတ်းငၢၼ်းႁဝ်းမိူဝ်ႈၵႆႈၶႃႈၼေႃႈ။ ဢေႃႈ ၼဵၵ်းၸွမ်းၶႃႈၶႃႈ။ ပေႃးမႃးၼၼ်ႉယဝ်ႉၵေႃႈ ၼဵၵ်းၶႂႃပူၼ်ၶႃႈၼေႃႈ။ သမ်ႉသမ်ႉ သီလိူင်လိူင်ၶႃႈၼေႃႈ။ ယဝ်ႉၵေႃႈ တဵၵ်းတီႈၶႃႈဝူင်းလႆႈမၼ်းၶႃႈၼႃႈ။ သႂ်ႇၸွမ်းၵႃႈငိုၼ်းတီႈႁဝ်းၶႃႈလႆႈမႃး ၵၢၼ်ၵူတ်းငၢၼ်းႁဝ်းၶႃႈၼေႃႈ။ ဢေႃႈၶႃႈ မၼ်းတေမီးႁၵ်းၵႃႈၽႃႇသီႇ 7% ၶႃႈၼႃႈ။ ဢေႃႈၶႃႈ ယဝ်ႉၼႆၵေႃႈ တူၵ်းလူင်း ယဝ်ႉၵေႃႈ ၼဵၵ်းတီႈလႂ်တီႈၼိုင်ႈၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ ငိုၼ်းႁဝ်းၶႃႈ မီးၶႃႈၼေႃႈ ၵိုတ်းသုၼ်ယဝ်ႉၶႃႈၼေႃႈ။ ဢေႃႈၶႃႈ လွင်ႈႁၼ်ၶႃႈ ငိုၼ်းၵမ်းၼႆႉႁဝ်းၶႃႈ ငိုၼ်းတီႈႁဝ်းၶႃႈယၢႆႉမႃးၵႆႈ မႃးယူႇၶျွင်ႈၼႆႉၶႃႈၼေႃႈ။ ၵမ်းၼႆႉႁဝ်းတေယၢႆႉၶျွင်ႈၼႆႉ မႃးယူႇၶျွင်ႈၼႆႉ ၼႆႉၶႃႈၼေႃႈ ၶျွင်ႈလၢႆးလႆႈၶႃႈၼေႃႈ။ ၼဵၵ်းတီႈၶျွင်ႈလၢႆးလႆႈၶႃႈ။ ဢေႃႈၶႃႈ ၼႂ်းၶျွင်ႈလၢႆးလႆႈ ၼဵၵ်းတီႈ တင်ႈတႄႇသီသူမ်ႈၶႃႈၼေႃႈ သီလိူင်ၶႃႈၼေႃႈ။ ယဝ်ႉၵေႃႈ ၼဵၵ်းတီႈႁၢင်ႈပီၶႃႈၼေႃႈ ပီၶိတ်ႇၵၢင်ၶႃႈၼေႃႈ။ ယဝ်ႉၵေႃႈ ဢေႃႈၶႃႈ သႂ်ႇၸမ်ၼူၼ်းငိုၼ်းတီႈႁဝ်းၶႃႈယၢႆႉမႃးၶျွင်ႈၼၼ်ႉၶႃႈၼေႃႈ။ ဢေႃႈ ႁဝ်းၶႃႈတေဢဝ်ၶဝ်ႈၶျွင်ႈလၢႆးလႆႈၶႃႈၼေႃႈ။ ဢေႃႈၶႃႈ ဢႅၵ်ႉသီသူမ်ႈၶႃႈ။ ဢေႃႈ ႁႂ်ႈၼႆၶႃႈ ၵေႃႈငိုၼ်းတီႈႁဝ်းၶႃႈ ၵႃႈၵူၼ်းငၢၼ်းႁဝ်းၶႃႈ လႆႈမႃးၶႃႈၼေႃႈ။ ဢေႃႈၶႃႈ ဢေႃႈၶႃႈ ၵေႃႈမီးၼၼ်ႉၵူၺ်းၶႃႈၼေႃႈ။ သင်ၸိူဝ်ႉဝႃႈတူၺ်း ဢမ်ႇပွင်ႇၸႂ်ၵေႃႈ တူၺ်းၶိုၼ်းလႆႈလႄႈၵမ်းၶႃႈ။